သၢမ်လွင်ႈလီႁူႉဝႆႉ လွင်ႈတုၵ်ႉၸႂ်ႁဝ်းၼႆႉ တေယွမ်းလူင်းၼႆၶႃႈၼေႃႈ။ မၢႆၼိုင်ႈၼႆၶႃႈၼေႃႈ ယွမ်းႁပ်ႉဝႃႈ ႁဝ်းဢမ်ႇလႅၵ်ႈလၢႆႈၸႂ်ၽႂ်လႆႈ။ မၢင်ၵေႃႉၼႆႉ ႁဝ်းႁၵ်ႉပေႃးလူၼ်ႉဢူၵ်းလူၼ်ႉၸႂ်ၼႆၵေႃႈ ၵူၺ်းႁဝ်းဢမ်ႇမီးသုၼ်ႇ တွၼ်ႈတႃႇတေႁႂ်ႈၶဝ်ယူႇၸွမ်းႁဝ်းလႆႈၼႆၶႃႈၼေႃႈ။ လွင်ႈဢၼ်ႁဝ်းႁဵတ်းလႆႈၵေႃႈ ႁဝ်းယွမ်းႁပ်ႉဝႃႈ ႁဝ်းႁၵ်ႉၶဝ် ယဝ်ႉၵေႃႈ ႁဝ်းလူဝ်ႇယွမ်းႁပ်ႉထႅင်ႈဝႃႈ ၶဝ်လိူၵ်ႈတၢင်းၶွင်ၶဝ်ယဝ်ႉၼႆၶႃႈၼေႃႈ။ မၢႆသွင်ၼႆၶႃႈၼေႃႈ ၼႂ်းလူၵ်ႈၼႆႉ မၼ်းဢမ်ႇၽဵင်ႇပဵင်းၼႆၶႃႈ။ လွင်ႈလီတၢၼ်ႇႁိုဝ်ၵေႃႈ ဢမ်ႇလပ်ႉလွင်းလႆႈဝႃႈ ႁဝ်းတေမီးတၢင်းသိူဝ်းလႆႈတႃႇသေႇၼႆၶႃႈၼေႃႈ။ ၸိူင်ႉႁိုဝ်ၵေႃႈယဝ်ႉၼႆၶႃႈၼေႃႈ မၼ်းသမ်ႉႁဵတ်းႁႂ်ႈႁဝ်းႁူႉဝႃႈ ႁဝ်းတေလႆႈလိူၵ်ႈလီတေႃႇၵေႃႉလႂ်ၼႆၶႃႈၼေႃႈ။ မၢႆသၢမ်ၼႆၶႃႈၼေႃႈ လူဝ်ႇယွမ်းႁပ်ႉလႆႈဝႃႈ ႁဝ်းၼႆႉမီးလွင်ႈၸုတ်ႈယွမ်း လွင်ႈယုပ်ႈယွမ်းမိူၼ်ပိူၼ်ႈၵူၺ်းၼႆၶႃႈၼေႃႈ။ ဝၼ်းလႂ်သင်ႁဝ်းယွမ်းႁပ်ႉလႆႈဝႃႈ ႁဝ်းဢမ်ႇၸႂ်ႈၵူၼ်းၶႅၼ်ႇ ၵူၼ်းႁူႉလႆႈၵူႈလွင်ႈ မေႃလႆႈၵူႈဢၼ် ဝၼ်းၼၼ်ႉႁဝ်းတေဢမ်ႇတတ်းသိၼ်ၸႂ်ၽႂ်ဝႃႈၽိတ်း ယဝ်ႉၵေႃႈ ႁဝ်းတေၶဝ်ႈၸႂ်ၼႂ်းလူၵ်ႈၼႆႉၼမ်ၶိုၼ်ႈၼႆၶႃႈၼေႃႈ။